မိူဝ်ႈၼႆႉတႄႉၵေႃႈ ၵွၼ်ႇၶႃႈတေၼွၼ်းၼၼ်ႉၼႆၶႃႈၼေႃႈ ၶႃႈတေမႃးၵိၼ်ယႃႈပမ်ႇလုင်းသၢႆတႃၼႆၶႃႈ။ ယႃႈပမ်ႇလုင်းသၢႆတႃဢၼ်ၼႆႉၼႆၶႃႈၼေႃႈ ၸိုဝ်ႈမၼ်းတေႁွင်ႉ ဝီႇတႃႇမိၼ် D ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈလႆႈတူၺ်းၾူၼ်းတင်းဝၼ်းတင်းဝၼ်း ယဝ်ႉၵေႃႈ လႆႈလဵၼ်ႈၶွမ်းတင်းဝၼ်းတင်းဝၼ်း ၸိူင်ႉၼႆၼႆၶႃႈၼေႃႈ။ မေႃသမ်ႇလပ်ႉဢူၺ်းၵေႃႉၶဝ် ၸိူဝ်းဢၼ်ၶႂ်ႈပမ်ႇလုင်းသၢႆတႃၼႆၶႃႈၼေႃႈ။ ယႃႈပမ်ႇလုင်းသၢႆတႃၼႆႉၼႆ တေၸွႆႈရၵ်ႉသႃသၢႆတႃႁဝ်း ႁႂ်ႈမၼ်းၸႅင်ႈလႅင်းလီ ယဝ်ႉၵေႃႈ တေဢမ်ႇႁဵတ်းႁႂ်ႈသၢႆတႃႁဝ်းသၼ်ႇ ယဝ်ႉၵေႃႈ သၢႆတႃႁဝ်း ဢမ်ႇပေႃးၶႅမ်ႉၼၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉႁဝ်းၶဝ် ၶႂ်ႈလွင်ႈၵိၼ်တူၺ်း တီႈဢၼ်ၶႃႈသင်ႇမႃးၵိၼ်လႆႈၼႆၵေႃႈ တူၺ်းလႆႈတၢင်းတႂ်ႈၼႆႉၼႆၶႃႈၼေႃႈ။ ၶႃႈတေဢဝ်လိင်ႉမၼ်းပၼ်ဢူၺ်းၵေႃႉၶဝ်ဝႆႉၼႆၶႃႈ။ ဢၼ်ပေႃးဝႃႈ ယႃႈပမ်ႇလုင်းသၢႆတႃဢၼ်ၼႆႉၼႆၶႃႈၼေႃႈ ဢွၼ်တၢင်းတႄႉၵေႃႈ ၶႃႈႁဝ်းဢမ်ႇယၢမ်ႈသင်ႇမႃးၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ႁိုင်ႁိုင်မႃးၼႆၶႃႈၼေႃႈ ၶႃႈလႆႈတူၺ်းၾူၼ်းၼႃႇဢႃႇလႃႇ ယဝ်ႉၵေႃႈ လႆႈၼွၼ်းလိုၵ်ႉၼႆၶႃႈၼေႃႈ။ ႁဝ်းၶႃႈၶၢၼ်ႉတႃၼွၼ်းၼႆၶႃႈၼေႃႈ။ ယဝ်ႉၵေႃႈ လႆႈသင်ႇမႃးၵိၼ်တူၺ်း ယႃႈပမ်ႇလုင်းသၢႆတႃၼႆႉၼႆၶႃႈ။ ယႃႈပမ်ႇလုင်းသၢႆတႃၼႆႉၼႆၶႃႈၼေႃႈ လင်ၸၢၵ်ႇၶႃႈလႆႈသင်ႇမႃး ယဝ်ႉၵေႃႈ လႆႈၵိၼ်တူၺ်းၵႂႃႇယဝ်ႉ ယၢပ်ႇၼိုင်ႈၼႆၵေႃႈ ယွၼ်ႉပိူဝ်ႈဝႃႈမၼ်းၶႅမ်ႉၼႆၶႃႈ ဢူၺ်းၵေႃႉၶဝ်။ ၸိုဝ်ႈမၼ်းတေႁွင်ႉ ယႃႈပမ်ႇလုင်းသၢႆတႃ ဝီႇတႃႇမိၼ် D ၼႆၶႃႈၼေႃႈ ဢူၺ်းၵေႃႉၶဝ်။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၵေႃႉလႂ်ၶႂ်ႈၵိၼ် ယဝ်ႉၵေႃႈ ၶႂ်ႈလွင်ႈၵိၼ်ၼႆၵေႃႈ ယႃႇလိုမ်းၵူတ်းတူၺ်းတႂ်ႈၶွမ်ႇမႅၼ်ႉၶႃႈ ၵူႈၵေႃႉ။